မႃးၸႅၼ်ႇၵၼ်ၼႃႈ ႁဝ်းပေႃးထႃႈပုင်ႇ ႁဝ်းပေႃးထႃႈပုင်ႇ ၵိုၵ်းႁိူၼ်းၼႆႉ ၵိုၵ်းႁိူၼ်းၶဵဝ် ႁဝ်းပေႃးထႃႈပုင်ႇ ၵိုၵ်းႁိူၼ်းၶဵဝ်ဢႃႈ။ ၸႅၼ်ႇႁႂ်ႈ ၸႅၼ်ႇၵွင်လင် ၸႅၼ်ႇၵွင်လင်ၵွင်ပုၼ်ႉၼႃႈ ၵွင်လင်သႂ်ႇႁိူၼ်းၶဵဝ်ဢႃႈ တေပေႃးထႃႈပုင်ႇ ၵွင်လင်သႂ်ႇႁိူၼ်းၶဵဝ် တေပေႃးထႃႈပုင်ႇ ဢိူဝ်ႈ ၵွင်လင်သႂ်ႇႁိူၼ်းၶဵဝ်ႁႃႉ ၼႆႉ ၼႆႉ မႃးၸႅၼ်ႇတီႈၼႆႈၼႆႉ။ ယႃႇပေပွႆႇလဵၼ်ႈၼေႃႈ ယႃႇပေပွႆႇလဵၼ်ႈၼေႃႈ တေပေႃးထႃႈပုင်ႇ ဢိူဝ်ႈ ၸႅၼ်ႇၼႆႉ ၼင်ႈၸႅၼ်ႇၵၼ်ၼႆႉ ၼင်ႈ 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 ၸႅၼ်ႇလီလီဢေႈ။ ၵူၼ်းပဵၼ် 30 ပၢႆၼႆႉ ႁႅမ်မႃးမူတ်းဢႃႈ။ ၽွၼ်းၵၼ်ဢဝ်မႃးတႅၵ်ႇပၢႆႈၵၼ်ၼႆလႄႈ။ ႁႂ်ႈၼႆႉ ပိူၼ်ႈမႃးႁၢမ်ႈမၼ်းႁဝ်းယဝ်ႉၼေႃႈ။ တႃႇ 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 တႃႇ။ မႃးတႅၵ်ႇ မႃးတႅၵ်ႇ။ သမုၵ်ႉ သမုၵ်ႉ။ ၸႅၼ်ႇတႅၵ်ႇ ၸႅၼ်ႇတႅၵ်ႇ။ ယႃႇၶွင်ပီႈၼွင်ႉတႆး ပီႈၼွင်ႉတႆး ယွၼ်းယႃႇၶွင်ပီႈၼွင်ႉတႆး။ မီးယူႇလၢႆၵေႃႉ သွင် သီႇ ပႅတ်ႇ 10 ပၢႆၵေႃႉၼႃႇ။ မီးယူႇ 10 ပၢႆၵေႃႉၼႃႇ။ ပီႈၼွင်ႉတႆး ဢိူဝ်ႈ တူၵ်းၶိုၼ်း ၵႃႈယီႈပိူၼ်ႈတီႈၼႆႈ ပီႈလႃႈ ပီႈလီ တီႈမိူင်းၵႆႈၼႃႇ ပီႈလီယူႇလႃႈ ၼႃႇ ၵေႃႉၼႆႉ ဢဝ်မိူင်းၵႆႈ။ Marked a location. Marked a location. လၢႆၵေႃႉၼႆႉဝႃႈ ၸႄႈႁႃ 30 ၵေႃႉၼႆႉ။ ယူႇတီႈလႂ်ၶႃႈ ပီႈၸၢႆးဝႃႈ ယူႇၵုင်းထဵပ်ႈၶႃႈၼႃႇ။ ဢူဝ်းႁူဝ်း ဢဝ်မႃးယွၼ်းလဵၼ်ႈၶဝ်မႃး။ ၸႄႈႁႃ 30 ၼႆႉ။ ဢိူဝ်ႈ ၼႆႉ ၸႅၼ်ႇတီႈၼႆႈၼႆႉ ၸႅၼ်ႇတီႈၼၼ်ႈ ဢိူဝ်ႈ ၼၼ်ႉလႄႈ ၸႅၼ်ႇတီႈၼၼ်ႈ ၸႅၼ်ႇၼႆႉ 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 မၢႆၼိုင်ႈ မၢႆၼိုင်ႈ ၸႅၼ်ႇၼႆႉ မၢႆၼိုင်ႈ ၸႅၼ်ႇပႃး တူၵ်းပႅတ်ႇ တူၵ်းပႅတ်ႇ မၢႆၼိုင်ႈ ၸႅၼ်ႇပႃး တၢင်းၼိူဝ် တၢင်းၼိူဝ် ၶိုၼ်ႈမႃး လူင်းမႃး ၸႅၼ်ႇ ဢိူဝ်ႈ ၼၼ်ႉလႄႈ ႁႂ်ႈတဵမ် 30 ၵေႃႉၼႃႇ ႁႂ်ႈတဵမ် 30 ၵေႃႉ ႁႂ်ႈၸႂ်ႉ 30 ၵေႃႉ လူင်းမႃး လူင်းမႃး ၸႅၼ်ႇ ၸႅၼ်ႇ ၸႅၼ်ႇၼႃႇ ႁႄႇလူဝ်ႇ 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 ၵေႃႉၼႆႉဢႃႈ တွၼ်ႈတဵမ်ၼႆႉ ဢိူဝ်ႈ ၸႅၼ်ႇၼႆႉ မၼ်းႁၼ်ပႃးႁိူၼ်းယႂ်ႇၼႃႇ မၼ်းႁၼ်ပႃးႁိူၼ်းယႂ်ႇၼႃႇ။ မႃး ၵူၼ်းႁဝ်းမႃး မႃးၼိုင်ႈၶိုၼ်းလႆႈမႃး။ ၵေႃႉၼႆႉ ၶဝ်ဢႃႈ ၸႅၼ်ႇၼႆႉ ၵေႃႉၼႆႉ ၸႅၼ်ႇၸွမ်းမႄႈ ႁႄႇလူဝ်ႇ ၵေႃႉၼႆႉ ၸႅၼ်ႇၸွမ်းမႄႈ ၵေႃႉၸႅၼ်ႇၸွမ်းမႄႈ မႃးၸႅၼ်ႇၼႆႉ မႃးၸႅၼ်ႇၼႆႉ ၵေႃႉၸႅၼ်ႇၸွမ်းမႄႈ ၵေႃႉၸႅၼ်ႇၸွမ်းမႄႈ ၵေႃႉၼႆႉၵေႃႈ တေပေႃးထႃႈပုင်ႇၼႆႉ တေပေႃးထႃႈပုင်ႇၼႃႇ ၵိုတ်းတၢင်းဢိတ်း ၵိုတ်းတၢင်းဢိတ်းၼႃႇ။ ဢဝ်လႄႈ မႃးၸႅၼ်ႇၼႆႉ ဢဝ် တေပေႃးထႃႈပုင်ႇၼႃႇ။ မႃးလီၶႃႈ မႃး မႃး မႃး။ ဢဝ်တူဝ်ပေႃးထႃႈပုင်ႇဝႃႈလႄႈဝႃႈ ၵမ်းၼႆႉ တႄႉမႃးလႄႈ ပေႃးထႃႈပုင်ႇၼႆႉ ၵေႃႈတူဝ် မၼ်းတေယိုဝ်းၵၼ်ၼႃႇ မၼ်းတေယိုဝ်းၵၼ်ၼႃႇ ဝူင်ႈတေယၢဝ်းၵၼ်ၼႃႇ။ ၶဝ်ယိုဝ်းၵၼ်ဝႆႉ ယွၼ်းယႃႇ ၶဝ်မႃးၶဝ်ႈၽၢတ်ႇၼႆႉၼႃႇ။ ဢိူဝ်ႈ ထၢင်ႇမႃးတဵင်ႈႁႃႉ ၸွမ်းၼႆႉၵၼ်ၼေႃႈ ပႆႇၽၼ်းၼႆႉႁႃႉၼေႃႈ။ မႃး မႃး ၸွႆႈႁႃႉ မႃး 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 မႃးၼိုင်ႈ မႃးသီႇ မႃးၼိုင်ႈ။ ၸွႆႈၼႆႉ ၸွႆႈလႄႈ ၽႂ်ၼႃႇ ၸုမ်းၵွင်လႆႈၼႃႇ။ ပဵၼ်ၵူၼ်း ပဵၼ်ၵူၼ်း ဢိူဝ်ႈ မၼ်းတေဢဝ်ၼေႃႈ။ တႃၼႆႉ တႃၼႆႉ တေမူတ်းဢႃႈ။ တႃၼႆႉ တႃၼႆႉ ယင်းဢႃႈ။ ၸွႆႈလႄႈ ပၼ်ထူင်လိူတ်ႈပႃးၼႆၵေႃႈ ယႃႇပေပၼ်ၵေႃႈ မႃးတီႈဢၼ်ႁႃႈၸုၵ်းၼိုင်ႈၵၢၼ်ၼႆႉ မႃးတီႈႁႃႈၼႆႉ ထူင်လိူတ်ႈ။